ၵူႈၼမ်ႉယၢတ်ႇပၢၼ်ဢွၼ် ထွမ်ႇတၢင်းၼႆႉၶႃႈ။ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးလၢတ်ႈသွၼ်ဢဝ်ဝႆႉဝႃႈ ပေႃးမေးလႄႈၽူဝ် တင်းသွင်ၾၢႆႇသွင်ပၢႆး ယိူင်းဢၢၼ်းတီႈတေၶႂ်ႈထူပ်းၺႃးၵၼ်လႄႈၵၼ်ထႅင်ႈ တင်းပၸ်ႉၸုပၼ်ႇယၢမ်းၽွင်း လႄႈ ၼႂ်းဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉ ၶဝ်တင်းသွင်ၵေႃႉၼၼ်ႉ ထုၵ်ႇလီပဵၼ်ၽူႈဢၼ် ၼိုင်ႈ မီးသတ်ႉထႃႇပဵင်းၵၼ် ၼႆၶႃႈဝႃႈၼေႃႈ။ ပေႃးၽူဝ်ႁဝ်းမီးၸႂ်ယုမ်ႇယမ်သတ်ႉထႃႇၼႂ်းလွင်ႈလႂ် မေးၵေႃႈလူဝ်ႇမီးၸႂ်ၼပ်ႉယမ်ၼႂ်းလွင်ႈၼၼ်ႉမိူၼ်ၵၼ်။ ပေႃးဢမ်ႇၼၼ် တႃႇတေယူႇႁူမ်ႈၵၼ်လႆႈၼၼ်ႉ မၼ်းယၢပ်ႇတႄႉ။ သွင် မီးသိၼ်ပဵင်းၵၼ် ၼႆၶႃႈဝႃႈ။ ပေႃးၽူဝ်ႁဝ်းၵိၼ်ၸေး မေးၵေႃႈတေလႆႈၵိၼ်ၸွမ်း။ ပေႃးၽူဝ်ႁဝ်းမီးၵတိ မေးၵေႃႈတေလႆႈမီးသၸ်ႉၸႃႇ။ ၽူဝ်မေးမီးသိၼ်ပဵင်းၵၼ် ၸင်ႇတေယူႇႁူမ်ႈၵၼ်လႆႈ။ သၢမ် မီးၸႃႇၵပဵင်းၵၼ်ၼႃႇ။ ပေႃးၽူဝ်ႁဝ်းမေႃလူႇ မေးၵေႃႈတေလႆႈမေႃတၢၼ်းယဝ်ႉ။ ပေႃးၽူဝ်ႁဝ်းမီးၸႂ်တႃႇၼ မေးၵေႃႈလူဝ်ႇမီးၸႂ်ၸႃႇၵယဝ်ႉ။ ၵွပ်ႈဝႃႈ ၽူဝ်မေးမီးၼမ်ႉၸႂ်ပဵင်းၵၼ် ၸင်ႇယူႇႁူမ်ႈၵၼ်လႆႈ ၼႆၶႃႈဢေႃႈ။ သီႇ မီးပိၺ်ႇၺႃႇပဵင်းၵၼ် ၼႆၶႃႈ။ ပေႃးၽူဝ်ႁဝ်းမေႃဝူၼ်ႉ မေးၵေႃႈတေလႆႈမေႃသွၼ်ယဝ်ႉ။ ပေႃးၽူဝ်ႁဝ်းမေႃၶိုင် မေးၵေႃႈတၵ်းတေလႆႈမေႃပွင်ယဝ်ႉ။ ပၢႆးဝူၼ်ႉလူဝ်ႇမီးတၢၼ်ႇၵၼ် ၸင်ႇတေယူႇႁူမ်ႈၵၼ်လႆႈ။ ၶွတ်ႇယွတ်ႈပၢႆၵႂၢမ်း ပေႃးၵူပ်ႉၵူႈႁဝ်းမီးသိၼ်သီႇၶေႃႈၼႆ ၼႆၼေႃႈ။ ၼိုင်ႈ မီးသတ်ႉထႃႇပဵင်းၵၼ်၊ သွင် မီးသိၼ်ပဵင်းၵၼ်၊ သၢမ် မီးၸႃႇၵပဵင်းၵၼ်၊ သီႇ မီးပိၺ်ႇၺႃႇပဵင်းၵၼ်ၼႃႇ။ မေးလႄႈၽူဝ်တင်းသွင်ၵေႃႉၼၼ်ႉဝႃႈ တိုၼ်းတေလႆႈထူပ်းၺႃးၵၼ်လႄႈၵၼ်ထႅင်ႈ တင်းၼႂ်းပၸ်ႉၸုပၼ်ႇ လႄႈ တင်းၼႂ်းၸၢတ်ႈၼႃႈ ၼႆၶႃႈဝႃႈၼေႃႈ။ ၶေႃႈပၼ်သတိ ၵူၼ်းဢမ်ႇၸႂ်ႈတူၼ်ႈမႆႉၶႃႈ၊ ဢမ်ႇၸႂ်ႈၵေႃႈၶၢႆႉပၢႆႈ၊ ဢမ်ႇလူဝ်ႇၶၢမ်ႇယူႇၸွမ်းလိၼ်ဢမ်ႇလီ။ ယႃႇပေႁၵ်ႉ ၵွပ်ႈဝႃႈၶႂ်ႈမီးၵေႃႉႁၵ်ႉ၊ ၵူၺ်းလူဝ်ႇမေႃႁၵ်ႉ ၵွပ်ႈဝႃႈႁူႉတေႁၵ်ႉၶဝ်တႄႉတႄႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။